ႁႄႇလူဝ်ႇ မႂ်ႇသုင်ၶႃႈ တႆးၵေႃႉတင်းသဵင်ႈ မႃးလဵၼ်ႈၵဵမ်း ဢႄႇလႅၼ်ႇလိင်ႇၵၼ်တေႃႇထႅင်ႈ မၢႆ 30 ၶႃႈ။ မႃးမၢင်ႇဢၢႆႈမီၼႃႈမွႆႈၼႆႉ ပႆႇပေႉၶႃႈၼႃႈ ၶႅၼ်းၼႃႇလႃႈ။ ဝႃႈ လၢႆးတေႃႇသူင်ၶၢမ်ႈၵေႃႈ ဢမ်ႇလူဝ်ႇ။ ဢၢႆႈမီၼႃႈမွႆႈၼႃႈႁၢဝ်ၼႃႇမေႃႈ။ မၢင်ၶႃႈႁႅင်းလိူဝ်ၶႃႈ မၢင်ယွမ်းဢိတ်းဢိတ်းလႄႈ။ ၺႃးၵိၼ်ၼမ်ႉၶႅင်ဢႃႈ။ တိူမ်လိူတ်ႈၵမ်း ၽၼ်းလၢႆလၢႆၼၼ်ႉလႄႈ။ တၢႆ တႅၵ်ႇထႅင်ႈဢႃႈ ၺႃးၼမ်ႉၶႅင်ၶူပ်းဢႃႈ။ ဢူဝ်ႈ ဢိူဝ်ႈ ၵႃႈၼၼ်ႉၵေႃႈလႄႈ ႁိူၺ်း မႅင်ႈဢိူၺ်း မၢင်တင်းႁိုင်ဢႃႈ ၸူဝ်ႈမွင်းမေႃႈ ႁိူၺ်း။ ႁူဝ်ဢွၼ်ႇဢုၼ်ႇဢုၼ်ႇ ပီႈပွၵ်ႈၶိုၼ်းမႃးယဝ်ႉ။ မႃးယႃႇၺႃးထႅင်ႈတူဝ်ၼႃႇ မႃးယႃႇၺႃး ပေႃးၵႂႃႇၺႃးထႅင်ႈတူဝ်ၼႆႉ ၶူတ်ႉႁိုဝ်။ ၶိူင်ႈလၢင်ႉႁူဝ်ပေႉဝႃႈ။ ၶိူင်ႈလၢင်ႉၽႄႉယၵ်ႉၼႆသေ ဢၢၼ်ႇပေႃးၽိတ်းဢဝ် ႁူဝ်ပေႉဝႃႈ ဝႃႈႁူဝ်ပေႉယင်း ၼႆႉ ထွင်ႇၶဝ်ႈမႃးတီႈၼႆႈ ဢဝ် တိုၵ်ႉၵႂႃႇလႆႈထႅင်ႈဢႃႈ ၼမ်ႉပႆႇဢွၵ်ႇလႆႈလႃႇႁႃႉ။ ယင်းတၢၼ်ႇဝႃႈ ဢွၵ်ႇလႆႈယဝ်ႉၼႃႇ။ ဢီႈသင်ဝႃႈ။ မီးတၢင်းလပ်ႉထႅင်ႈဢႃႈ။ ၼႆႉလူး ဝႃႈလႆႈလူး ၼႆႉၶင်ဝႆႉၼႆႉ ဢႅပ်ႇမီးတၢင်းလပ်ႉဢိူဝ်ႈၼႃႇ ႁႃဝႃႈလႆႈ ဢႅပ်ႇမီးတၢင်းလပ်ႉၵႂႃႇလႄႈၼႃႇ။ လုၼ်းႁိၼ်ဢုၼ်ႇ တၢင်းၼႆႉတၢင်းလႂ်ဝႃႈ။ တၢင်းတႂ်ႈၼႆႉယဝ်ႉၼႆႉ တၢင်းတႂ်ႈၼႆႉတႄႉၼႆႉ ဢူဝ်ႈ လိူတ်ႈၶႃႈ ပေႃးမူတ်းဢႃႈ။ ဝႃႈမၢင်ႇဢၢႆႈမီၼႆႉ ဢဝ် မႃ မႃ။ ယွၼ်းၵႂႃႇတူၺ်းပွတ်းၼႆႉၶႃႈၼေႃႈ။ ဢူဝ်ႈ မႄႈတႄႇမႃယင်းတိုၵ်ႉၼၢၼ်းတၢႆဝႃႈ။ မၼ်းၼႃႇ လၢပ်ႇၶႃႈဢီႈလႃႈ။ မူတ်းယဝ်ႉႁႄႉ ၼမ်ႉတဝ်ႈလိူတ်ႈၵေႃႈ။ ပေႃးလိူတ်ႈဢႃႈ မၢင်ပွတ်းထႅင်ႈဢႃႈဝႃႈ။ ဢူဝ်ႈ ဢူဝ်ႈ။ ငွႆး ပႅပ်ႉ ပႅပ်ႉၵွၼ်ႇ။ ဢဝ်ၵမ်းတူဝ်။ ဢူဝ်ႇၶေႇ ၶႃႈတတ်းၶလိပ်ႉဢွၵ်ႇမႃးတေႃႇတီႈၼႆႈဢေႃႈ။ ၶႃႈမႃးတၢႆတီႈၼႆႈ မိူဝ်ႈၵႆႈ ပွတ်းသွင်တူဝ်ၼႆႉ ၶႃႈလႆႈဢဝ်လၢပ်ႇဢၼ်လပ်းၼႆႉ မႃးသၵ်ႉႁႂ်ႈလပ်းပႅတ်ႈတူဝ်ၼႆႉ ၵဝ်းၼႃႇမေႃႈ သွင်တူဝ်ယုင်ႈၼႃႇ။ ႁိူၺ်း ႁိူၺ်း ၸႂ်ႈဢႃႈဝႃႈ ၼႆၼၼ်ႉၼႃႇ။ ႁိူၺ်း မၼ်းတၢႆဢႃႈ မၼ်းတၢႆ လၵ်ႉတႅင်းၵူၼ်းၼႃႇ။ လပ်းဢဝ်တူဝ်။ ပႆၵွင်ႈလမ်းၽၼ်လီဢဝ် ႁႃႈလႃႈ ထုၵ်ႇလႄႈ ႁၢင်ႈၶႂ်ႈလုမ်းၶႃႈၼႃႇမေႃႈ။ ဝဵၼ်းဝေႇလႃႇတီႈၵမ်းၼႆႉ ဢူၺ်း တူဝ်ၼႆႉ ယႃႇတိုၵ်း ၵျၢမ်းလိူဝ်။ ဢူၺ်း ထၢင်ႇႁဵတ်းၼႆ တႄႇမိူဝ်ႈၵႆႈၵေႃႈ ပေႉဢဝ် ဢမ်ႇႁူႉလူး။ ဢူဝ်ႈႁူဝ်ႈ မႃးဢဝ်လၢပ်ႇယႂ်ႇထုပ်ႉတင်းႁိုင်ဢႃႈ ၵေႃႈပႆႇပေႉမႃး ဢၢႆႈမီၼႆႉ။ ဢူဝ်ႇၶေႇ ထၢမ်ၼႆႉၶေႇ မၢင်ပဵၼ် 10 ပီဢႃႈ။ ဢူဝ်ႈ လႆႈလုၼ်းမႃးၼမ်ယၢင်ႇ ဢဝ်လႆႈပဵၼ် 60,000။ ဢၢႆႈမီလူင်တၢင်းၼႂ်းဢိူဝ်ႈ ၶႃႈတၢႆပၼ်။ လီဝႆႉၵေႃႈလူင်ၼႄႇ လၢပ်ႇထၢတ်ႈလပ်းၼႄႇ ဢႃႇ ယဝ်ႉဝႃႈမၼ်းလီၼႃႇ မၼ်းယင်းၸႂ်ႈပေႃး။ ၶဝ်လႆႈယၢၼ်လုမ်းၼႆႉ ၸႂ်ႉထၢတ်ႈလၢပ်ႇထၢတ်ႈလပ်းၼႆႉၼႃႇ။ မၢင်ဝၼ်းႁႂ်ႈလပ်းၵႂႃႇတီႈလဵဝ်။ ဢိူဝ်ႈ ၼၼ်ႉ တၢင်းတူင်ႇၼႆႉ။ ဢူၺ်း တၢင်းၼႃႈမီးၽွၼ်း မီးၽွၼ်းမၼ်းလိုၼ်းႁိုဝ် ၵႂႃႇမႃး ပေႃးတီႈ တီႈလႅၵ်ႈလုၼ်းလႆႈၶၢတ်ႇၼႆႉၼႆႉ ၸႂ်ႈလူး လၢတ်ႈတၢၼ်ႇၼႆႉလူး တီႈလႅၵ်ႈမႁႃလုၼ်းလၢတ်ႈတၢၼ်ႇၼႃႇ။ ၵႂႃႇဢဝ်လၢပ်ႇလပ်းၼႆႉ သၵ်ႉတူၺ်းမင်းၵေႃႉၼႆႉ ယင်းလႆႈလပ်း။ တၢႆဝႆးတၢႆငၢႆႈၼႃႇမေႃႈ သႂ်ႇၵေႃႇလႆႈလူး။ ဢူဝ်ႈ ယၢပ်ႇလပ်းဢႃႈ မင်းၵေႃႉၼႆႉတႄႉ။ မင်းၵေႃႉၼၼ်ႉ ၶႂ်ႈၼွၼ်းယူႇ။ တၢႆ တၢႆ ၵွင်ႈတၢႆ။ မင်းၵေႃႉလပ်းဢႃႈ လပ်းဝႆႉယဝ်ႉ တၢႆယဝ်ႉဝႃႈ။ ၶဝ်ၸဝ်ႈတေတၢႆဢႃႈ တႄႉလႃႈ ၼိုင်ႈတူဝ်ၼႆႉမေႃႈ ၵဝ်ၵႄႈ ၶဝ်ဝႃႈလႆႈလူင်းမႃး ဢၢပ်ႈလၢပ်ႇၶႃႈၼႃႇ။ လၢပ်ႇၶႃႈမၼ်း ဢမ်ႇၶႂ်ႈႁႅင်းဢေႃႈ။ လွႃႇၵိူတ်ႇမႂ်ႇတီႈ ရႃႇၶျီႇၼီႇ လႅၼ်ႈၼၼ်ႉလႃႇယူႇ။ ဝႆႉၶႃႈ ယူႇတီႈၼၼ်ႈ မၢင်ၵေႃႉၼႆႉၼႃႇ။ ဢူဝ်ႈႁူဝ်ႈ မီးၼႆႉလႅင်းတူဝ်ၼႃႇ။ ၶႃႈၵၢၼ်ႉၵႂႃႇလေႃႉမႃးၼႃႇ ႁိုင် ၸွင်ႇၸမ်ၸမ်ၼႆၵေႃႈမီး။ လူင်းမႃး။ ထႃႈၼႆႉလႄႈ ၸိူၵ်ႈ ၸႂ်ႉႁၢင်ႈၼႃႇ။ လႅၼ်ႈမႃး လႅၼ်ႈ ၺႃးၶႃႈ ၺႃးၵိၼ်တဵမ်တဵမ်။ ၼႃႈ ၼႆႉဝႄႈယၢပ်ႇၼႃႇဝႃႈ။ ဢူဝ်ႈ။ တၢင်းၵမ်းၵေႃႈၼႃႇ ၶႃႈလႆႈလၢႆတၢင်းၵမ်းၵေႃႈ။ လၢပ်ႇလၢႆႉဝၼ်းၶေႃးလၢႆးမၼ်းၼေႃႈ။ သုတ်းထၢႆႉၵေႃႈ ၵႃႈၼၼ်ႉၵေႃႈလႄႈ ဢၢႆႈၼွင်ႉၵေႃႈ ၼႆႉ ဝၢင်းပႅတ်ႈလႆႈၵုမ်ႇလႄႈ။ ဢူဝ်ႈ ၼႆႉမီးၶေႃႈလႃႇဝႃႈ။ ၶွၵ်ႈၼႆႉ ၶႃႈဢမ်ႇလႆႈမႃး ဝၢင်းၼၼ်ႉၼႃႇ။ လႆႈယင်ဝႃႈ၊ ဢမ်ႇႁၼ်လႆႈယင်လႃႇဝႃႈ။ ဢူဝ်ႇၶေႇ ၵႂႃႇၼင်ႈလိူဝ် ဢဝ်တဝ်ႈလိူဝ်လႆႈၵမ်း။ လိူတ်ႈၶၢမ်ႇလိူဝ်ၵႂႃႇမႃးၵမ်းၵႂႃႇ မၢင်ၵူၼ်းၼႂ်းၶွၵ်ႈၼၼ်ႉ ဢမ်ႇပေႉၵမ်း။ ၶွၼ်ႈလိူဝ်ယူႇတၢင်းလႂ်ဝႃႈ။ ယင်းၼၼ်ႉယူႇထႅဝ်ၼႆႉၵမ်းၼႆႉ။ ယူႇၽၢႆႇပုၼ်ႉၼႃႇတေႃႈ။ ၵႆၵႆပုၼ်ႉယူႇ။ ဢေႃႈ။ ယူႇၵႃႈၽွၼ်းယူႇၵႆၵေႃႈ ဢမ်ႇတႃႇဢဝ်လိူတ်ႈဢႃႈ ႁဵတ်းၼႆဢႃႈ မၢင်ႇဢႃႈ။ ၺႃးယၢင်ႈၼမ်ႉမႆႈႁူႉ။ ဢူဝ်ႈ လႃႈႁိုင်ႁေး။ ဢူဝ်ႈ ဢူဝ်ႈ။ ဢူဝ်ႈ။ ၶႃႈ တိုၵ်ႉဝႃႈ ဢမ်ႇၵႃႈႁိုဝ်။ ၵိူတ်ႇၸမ်ၸမ်ၼၼ်ႉလႄႈ။ ဢူဝ်ႈႁူဝ်ႈ ဢဝ်ယႃႇဝႃႈ။ ၶႃႈလၢတ်ႈဝႃႈ ၼႂ်းတႄႉမၼ်း သတၼ်းလူး။ သင်ငႃးၵႆႉယင်း ဢၢႆႈသွင်တူဝ်ၼႂ်းၶွင်လူး။ မႂ်းဝႃႈ ႁိုဝ်မႂ်ႇၶႃႈတီႈ။ မႃးပဵၼ်ၶျုတ်ႉ။ ၶႂ်ႈၼွၼ်းၼႃႇ၊ ဢမ်ႇၶႂ်ႈၼွၼ်းၵေႃႈ ဢဝ်ၼႆႉၵႂႃႇၵိၼ်ၼႆ။ ယုၵ်ႉ ၸွမ်ဝႅတ်ႉသူင်ၶၢမ်းဝႃႈ လႆႈတဝ်ႈသူင်ၶၢမ်းမႃး ဢွင်ႇၸႂ် လႆႈသမ်ႇမွၼ်ႇသပီႇရိတ်ႉ သပီႇရိတ်ႉသမ်ႇမွၼ်ႇ တူဝ်လႂ်ဝႃႈ တူဝ်ၼႆႉၼႆႉ ယုၵ်ႉၸွမ်ဝႅတ်ႉသူင်ၶၢမ်း ဢူဝ်ႈ လူဝ်ႇၸႂ်ႉဢႃႈ ပီႈပဵၼ် 120 122 FP ပဵၼ် 122 လႄႈ ႁႃလႄႈ FP ၵေႃႈ လႆႈလႆႈလပ်း မူတ်းယဝ်ႉယဝ်ႉ တႅဝ်းၼႆႉ။ တႅဝ်းၸႃႉ။ တေလႆႈယင်ဢႃႈ ပတ်ႉတူၺ်းလူးဢႃႈ။ လႆႈမႃးၼႃႈၵေႃႈ ယဝ်ႉ သီမၼ်းၼႆလႄႈ။ လႆႈႁၢင်ႈလႃႇဝႆႉယင်ဝႃႈ။ ဢႅပ်ႇလႆႈမႃးၼႃႈ ၶႃႈဝႃႈလႆႈဝႆႉၼႃႇ ၶႃႈမႃးၼႃႈၶႃႈတဵမ်လူး လႆႈႁၢင်ႈ။ မႃးၼႃႈၶႃႈ မၼ်းတဵမ်ၸဵပ်းသွင်ၶူတ်ႇဝႆႉလူး။ ပႄႉၶႃႈ လႆႈဢွၼ်လူင်းၵႂႃႇတၢင်းၼၼ်ႉၼႃႇ၊ ဢွၼ်ၶိုၼ်ႈၵႂႃႇဢဝ်ႁိၼ်ရႄႉတၢင်းၼၼ်ႉၼႆ မိူဝ်းဢပ်းလၢပ်ႇဢႃႈ။ လၢပ်ႇၶႃႈ ဢမ်ႇပေႃးႁႅင်းဢႃႈ၊ ၽၢၼ်ႇႁႅင်းၵေႃႈ ဢမ်ႇပေႃးၶႂ်ႈတၢႆလီဢႃႈ။ ႁိဝ်း ၶိုၼ်ႈမႃးၼိူဝ်ၼႆႉ။ ၵုၼ်ၸႄႈလၢပ်ႇႁိၼ်။ ဢူဝ်ႇၶေႇ ၵမ်းၶႃႈ မႃးဝၢပ်ႇလူင်းတီႈပွမ် ထႃႇလွတ်ႉ ထႃႇလွတ်ႉ ထႃႇလႅတ်ႉ မိူဝ်းတူၵ်းၵူမ်းၵွၼ်ႇ။ သိုဝ်ႉယင်လီ။ ပႆသိုဝ်ႉႁၢင်ႈဢႃႈ။ တူၼ်ႈၶႃႈ ယၢပ်ႇၼမ်ယႃႉဝႃႈ မႃးဝႃႈ 70,000 ၵေႃႈယဝ်ႉၼေႃႈ၊ ၼမ်မႃး 70,000 လႆႈ။ ၶႅပ်းၶၢႆးၶႅပ်းၶၢႆးယူႇဝႃႈ ပဵၼ် 700,000။ Greetings. Are you here for ဢပ်း တူႇလီႇ ဢပ်းလၢင်ႇဝိၺ်ႇၺၢၼ်ႇၼႃႇ။ ဢၼ်ၼႆႉပဵၼ်ၼၵ်ႉဝဵတ်ႈၼႂ်းတမ်းၼၢၼ်းလူးၼႄႇ၊ ပဵၼ်ယႃႈသမ်ႇမွၼ်ႇၼႂ်းတမ်းၼၢၼ်းလူးၼႄႇ။ ဢပ်းဝႆႉ ၸႂ်ႈလႄႈ ဢမ်ႇၸႂ်ႈၵေႃႈ Well, I took you for no matter, it's all out your arms. သိူမ်ႇလၢပ်ႇလႆႈယဝ်ႉ တိူၵ်ႈယဝ်ႉ လၢပ်ႇ လၢပ်ႇဢၼ်ၼႆႉၶႃႈၵေႃႈ တိူဝ်းလူၺ်ႈႁိၼ်ရႄႈသၢမ် ႁိၼ်ရႄႈသၢမ်သီႇလုၵ်ႈၶႃႈဝႃႈ။ မီးၶႃႈ မီးလုၵ်ႈလဵဝ်။ လႄႈသၢမ် ဢၢပ်ႈၵွင်ႈလဵပ်ႈၼႆႉဝႆႉၵွၼ်ႇလႄႈ ၶႂ်ႈတေဢဝ်ၵႂႃႇၽၢမ်း ဢဝ်ၵႂႃႇၽၢမ်းလုၼ်းတီႈၼၵ်ႉၵႃးထဝ်ႈၼၼ်ႉ မၢင်ၵွၼ်းထဝ်ႈၼၼ်ႉ။ မၢင်ၵွၼ်းထဝ်ႈ။ လပ်း ဢၢပ်ႈယၢင်ႇလႆႈတႄႉတႄႉဝႃႈ ဝၢင်းဢဝ်လႃႈဝႃႈ။ ဢူဝ်ႇၶေႇ ၵႂႃႇၵိူတ်ႇတီႈၽႃႇထႃႇလွတ်ႉၼႃႇ။ လူဝ်ႇၵၢတ်ႇထႅင်ႈတၢင်းၼႃႇဝႃႈ လႄႇၸွတ်ႇဢဝ်ၽႅၼ်တီႈ ဢဝ်မႃးၽၢႆႇၼႆႉၵေႃႈဝႃႈၼႃႇတႄႉ ဢၼ်ပိုတ်ႇၸိူင်ႉၼႆၶႃႈ လႄႇၸွတ်ႇဢဝ်ယၢင်ႇၼႆ။ လိူဝ်ထၢမ်တၢင်းတႂ်ႈလူး ၶႃႈ ဝႃႈလႆႈၵႂႃႇၶႃႈ ဝႃႈဢဝ် ၵႂႃႇလႄႇ သဵင်ၵေႃႈ ၵႂႃႇၼႆႉလႆႈယူႇဝႃႈ။ လၢႆႈတဝ်ႈသွင်ၶမ်းၵွၼ်ႇ။ မႃးၺႃးပီမွင်ပီမႃဢွၼ်ႇ ၸိူင်ႉၼႆထႅင်ႈ။ တေပွတ်းတၢင်းတႂ်ႈၼႆႉၶႃႈ ပႆႇလႆႈဢွၼ်မႃး။ ဢဝ်ၵႃးၶိုၼ်ႈၼႃႇ ႁိုဝ်ၼၼ်ႉဝႃႈ ၶိုၼ်ႈၵႂႃႇတူၺ်းလူတ်ႉလႆႈဝႃႈ။ တႅင်း တႅင်း တႅင်း။ လႆႈၵိၼ်ၼိူဝ်ႉၵႃဝႃႈ မၼ်းၼႆႉလႄႈ။ မီးႁၢင်ႈၵေႃႈလႃႈ ယူႇဝႃႈလႆႈမီးလႄႈ။ လိူဝ်ပွမ်လႅင်တၢင်းပုၼ်ႉ ပႆႇလႆႈၵႂႃႇပွမ် လႄႈပွမ်လႅင် ပွမ်ႁၢင်ႈၵေႃႈ ဢမ်ႇႁူႉ ၸိုင်ၸိုင်ဢေႃႈ။ ဢၼ်မီးတၢင်းဝပ်ႉၵႂႃႇ ႁႃပွမ်လႅင်ၼၼ်ႉ ဢၼ်ၶႃႈသိုဝ်ႉၶေႃႈမုၼ်းမႃး မႃးဢၢၼ်ႇၼႃႇ။ ၶီႇမႃႉမၢင်ၼႆႉ မေႃ ယၢပ်ႇလိူဝ်။ မၼ်းလူမ်ႉလွၵ်ႇၵၼ်မႃးလႄႈ။ ပၢင်ႇ ယႃႇဝၢင်းလူမ်ႉလႄႈၵမ်းဢႃႈ။ ဢၵျွင်းၸႂ်မၼ်းလူမ်ႉလွၵ်ႇဢႃႈ။ ၸၢင်ႈလွၵ်ႇၼႃႇ ပီၼႆႉၵေႃႈ။ လိူဝ်ပၢႆဝုၼ်ႉထႅင်ႈတူဝ်ၼႆႉ ပတ်ႉၶေႃးလၢႆးႁဝ်း လူင်းမႃး။ ဢူဝ်း ဢူဝ်း။ ၵိင်ႇလုၼ်လုၼ်ဝႆႉ မႃးသွင်တူဝ်ၼႆႉၵေႃႈ ၶဝ်ယူႇႁႂ်ႈငိူဝ်ႈလႃႇဝႃႈ။ တူဝ်လဵဝ်ၵေႃႈ ဢမ်ႇၶႂ်ႈပႄႉၼႆ ဢူဝ်း မႃးသွင်တူဝ်လႄႈ ပႄႉ။ ဝၢႆး ၵႃႈႁၼ်မၼ်းလႆႈယုမ်ႇမႃး ဝၢင်းတႄႇလူမ်ႉမႃး။ လူမ်ႉတႄႉမႃး မၼ်းၶႂ်ႈႁဵတ်းလဵၼ်ႈၼႃႇၵေႃႈ။ မၢင်ဢႃႈ မၢင်မႃး တဝ်ႈလိူတ်ႈၶႃႈ ပေႃးၶႂ်ႈမူတ်းထႅင်ႈ။ ၶဝ်ႇတိူဝ်ႇသတရၢႆႉ ၵၢတ်ႇတႅၵ်ႇ။ လိူတ်ႈၶဝ်ၵေႃႈ ၼမ်ၼႃႇၵႃႈယဝ်ႉၼႆႉ။ တိုၵ်းၼၼ်ႉၶႃႈ ဝၼ်းၼၼ်ႉ လႄႇမႃးၼၼ်ႉၼႃႇ။ ၶဝ်ၵေႃႈ ထမ်းတင်းၼၼ်ႉၼႆႉ ဢၼ်ၵဝ်လၢပ်ႇဝုၼ်းဝဵဝ်းၼၼ်ႉလႄႈ တင်းပွမ်မၼ်းၼႆႉၵေႃႈ ပႆႇလႆႈဢွၼ်ၵၼ် ဢွၼ်ၵၼ်ပွမ်ၼၼ်ႉမၼ်း။ ဢေႃႈ မီးမၢႆၸွမ်း။ ၼမ်ၼႃႇဝႃႈ တင်းၵႃတင်းမႃ ပေႃႈမိုင်း။ ဢူၺ်း မီးတီႈလိုဝ်ႈႁိုဝ် ၵုတ်ႇၽွၼ်းလိုဝ်ႈပႅတ်ႈၶဝ်ဝႆႉလႆႈလူး။ ထႅင်ႈမဵတ်ႉၼႆႉ ဝႃႈလႆႈတၢႆဢႃႈ၊ ၶႃႈတၢႆပဵၼ်ဝၼ်းတင်းဢေႃႈ။ 70,000 ဢပ်ႉလႄႇဝႄႇလႆႈ ႁဵတ်းသင်ယူႇဝႃႈ၊ ဢပ်ႉလႄႇဝႄႇဢိတ်းလူး၊ ဢပ်ႉ FP လူးဝႃႈ၊ ႁွင်ႉ ဢႃႇသဝိၼ်းႁူဝ်ၶၢတ်ႇၵေႃႈ ဢမ်ႇပႆႇလႆႈၼႃႇ။ ၵႂၢင်ႈလႄႈ။ ပႆမႃးၼႆႉ တိုၵ်ႉၼမ်ႉၶႅင်သႂ်ႇမၼ်း။ တဝ်ႇသူင်ၶၢမ်ႇ မိူင်းလႃႉသီလႅင်။ ၽႂ်ပွႆႇပိူၼ်ႈၵၢင်ႇလူင်းမႃးဝႃႈ။ ပိဝ်လၢၵ်ႇသၢႆၾႃႉ ႁွင်ႉဢႃႇသဝိၼ်းဢဝ်ၶၢတ်ႇၸွႆႈမၼ်းလႆႈဢဝ်ဢႃႈ။ ၵႂႃႇဢဝ်ဢၼ်ယိုဝ်းပိုၼ်ၵၢင်မၼ်း။ ၵႃႈၼၼ်ႉၵေႃႈလႄႈ ၼွင်ႉလၵ်ႉ ၼွင်ႉႁၵ်ႉပီႈဢူဝ်ႈ သဝိၼ်းႁူဝ်ၶၢတ်ႇ ဢၢႆႈၵွႆဢဝ်လႃႈ။ ယွၼ်းၵဵပ်းၶွင်ဢိတ်းၼိုင်ႈၶႃႈၼႃႈ။ လႆႈယိၼ်းသဵင်တဝ်ႈသွင်ၶမ်းယၢင်ႇၼႆႉ ၵွင်ႈၵႅင်ႈ ၵွင်ႈၵႅင်ႈ။ ဢီႇၵုၵ်ႉ ဢူၺ်း ဢီႇၵုၵ်ႉတူဝ်လႅင်ဢႃႈ ဢီႇၵုၵ်ႉၼမ်ႉတဝ်ႈလိူတ်ႈဢႃႈ။ ၽႂ်ႁဵတ်းသင်မႃးၵႆႉ ၽႂ်ႁဵတ်းသင် ၽႂ်ႁဵတ်းသင်။ ၵႂႃႇဝႅၼ်ၶီႇႁူဝ်ၼၼ်ႉ။ ၸွင်ႇလႄႈလႃႇ။ ၼႆႉယင်းတၢႆဝႃႈ ၶႂ်ႈႁူႉၼႃႇ။ ယင်းရပိူတ်ႇသႂ်ႇတၢႆၵေႃႈ ဢမ်ႇႁူႉမိူဝ်ႈ။ ၸွင်ႇဢႃႈ ၵူႈမႆႈယၢၵ်ႇယုင်ႈၵပ်းမိုင်း။ တေဢမ်ႇလႆႈၶဝ်ႈပွမ်ထၢၼ်ႇလွတ်ႈလႆႈၵမ်းဢႃႈ။ တၢင်းၶဝ်ၼႆႉ ဢမ်ႇလႆႈၼႃႇ ႁူဝ်ၵၢင်ၼႆႉ။ တၢင်းၶဝ်ၵေႃႈ ၽိလိုၵ်းၼႃႇ။ ၶႃႈမႃးယူႇၼႂ်းတိုၵ်း ယိုဝ်းယၢင်ႇမႃးသႂ်ႇဝႃႈၼႃႇ။ ဝႃႈယူႇတႂ်ႈယွမ်းမီလႃႈမႃး ဢၢႆႈၼႃႈမီ။ မႃးလႄႈ တူဝ်တေႃႇတူဝ်။ တူဝ်တေႃႇတူဝ် မၼ်းၵေႃႈႁိုဝ်ဢဝ်လႃႈ။ ဢသဝိၼ်းႁေႃၶၢတ်ႇ ယႃႇၼႅတ်ႈမႃးၸွႆႈ ပၼ်ၶႃႈၸတ်းၵၢၼ်မၼ်းၵူၺ်း ဢၢႆႈၼႆႉ။ ဢဝ်ၼိဝ်ႉၶွႆၶႃႈ ၵေႃႈပႄႉၼႃႇ ဢၢႆႈၼႆႉၼႃႇ။ ၶိုၼ်ႈၵႂႃႇၵဵပ်းဢီႈသင်ၼင်ႇၼိူဝ်ၼႆႉ မီးဢီႈသင်ဝႃႈ မီးဢၢႆႈၼၼ်ႉယူႇၼၼ်ႉလႄႈ ဢၼ်ဝၢပ်ႇၼၼ်ႉၵေႃႈ ၸႂ်တႄႉ။ ပႆ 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 ပႆဝၢပ်ႇ ပႆဝၢပ်ႇ လူင်းၵႂႃႇၵွၼ်ႇ။ လူင်းၵႂႃႇပႅပ်ႇလိၸိတေႃႇ။ ႁိူၺ်း ႁိူၺ်း ႁိူၺ်း။ ယႃႇဝႃႈပဵၼ်ၶူၼ်လႂ်ၼႆၵႂႃႇမႃး ၵဝ်လိူဝ်။ ၶိုၼ်ႈမႃး။ ႁိူၺ်း ၵူၼ်းဢီႈသင်ၼႆလႄႈ ၶႃႈတူဝ်တၢႆဢႃႈ။ ၸႂ်ၶိုၼ်ႈမႃးၵေႃႈ ဢမ်ႇၶိုၼ်ႈမႃး။ လူင်းဢႃႈ မၢင်ဢၢႆႈၼႃႈမီးၵွၼ်ႇ။ ဢူဝ်ႈ တၢင်းၵႂႃႇလႂ်ဝႃႈ။ တူၺ်းတၢင်းၶႃႈတူၵ်းမႃးလႄႈလူး ဢၼ်ၼႆႉယင်းဝႃႈ။ ၵဵပ်းၶွင်ၵွၼ်ႇ ႁိၼ်ဢုၼ်ႇ ၸမ်ႉလႆႈၶိုၼ်ႈမႃးၵမ်း။ ဢူဝ်ႈ တိုၵ်ႉၵိူတ်ႇထႅင်ႈလႃႈဝႃႈ ဝၢင်းလဵမ်ႈၵိူတ်ႇယဝ်ႉၼႃႇ။ ၵမ်း ယွၼ်ႉဝေႇလႃႇၼွၵ်ႈၵမ်းၶႃႈ။ ထႅင်ႈလိူဝ်။ ဢၢႆႈၼႃႈႁွၵ်ႇ မႃးၼႆလူး မႃးၼႆလူး။ ဢၸွၵ်ႇလိူဝ် ၼႆႉ သဝိၼ်းတႅင်းယၢင်ႇဝႃႈ ၼႆႉဝႃႈ ဢၢႆႈဝႅၼ်ႇၵႂႃႇထိုင်ၼၼ်ႉၼႆၵေႃႈ မၼ်းၵေႃႈၼႆႉ ၼႆႉဝႃႈ ပဵၼ်ၶူၼ်လႆ ၶိုၼ်ႈလႆၼႆၵေႃႈ ဢမ်ႇၸႂ်ႈလူး။ ပဵၼ်ၶွင်လီႁင်းဢႃႈ ယွၼ်ႉတူၺ်းလူႉႁဵပ်းမႃး ဢူဝ်ႈ ၶွင်လႆႈလွင်ႈလႆႈၶႆႈ။ လႆႈဢီႈသင်ၼေႃႈဝႃႈ ၵိတ်ႉၵႃႇတႃႇ။ ၶႃႈ ၵူႈၵွင်ႈၶၢင်ႈလီလီ။ လဵပ်ႈလွႆႉ ယႃႇသဝိၼ်း လူႇ ဢသင်ၵေႃႈ ဢၢႆႈၶူင်းႁႅင်ႇလုၼ်း ၸႂ်ႉ ပၢပ်ႇ လႆႈၶွင်မႃးၼမ်ထူၼ်ႈ။ ၵႂႃႇၶိုၼ်ႈၵႂႃႇၶဝ်ႈတၢင်းဝၢပ်ႈဢႃႈၼႃႇ၊ ၶိုၼ်ႈၵႂႃႇၶဝ်ႈတၢင်းဝၢပ်ႈပႆၵေႃႈ တတ်းၶလိပ်ႉဢဝ်ဢႃႈ၊ ၶလိပ်ႉၶႃႈယၢဝ်းဢႃႈ။ လူႇထဵဝ်ႈဢႃႈ လူႇထဵဝ်ႈဢႃႈ ၸဝိၼ်းႁူဝ်ၶၢတ်ႇဢႃႈ လိုမ်းၸိုဝ်ႈဢႃႈ။ ႁၢႆတူဝ်ၶိုၼ်ႈမႃး ဢဝ်မၼ်း လႆႈၶိုၼ်ႈၶဝ်လႆႈယင်းႁဝ်းလူး။ မႃးဢွၵ်ႇၼႆလႃႈ။ ၶၢမ်ႈၵႂႃႇၽၢႆႇပုၼ်ႉၵေႃႈ ၵႂႃႇပိုတ်ႇၽွၼ်းဝႆႉၵွၼ်ႇ။ မီးၵူၼ်းယူႇၽၢႆႇပုၼ်ႉ ဢဝ်ပွမ်ႇမႃးတႃႇယိုဝ်းႁဝ်း ပွမ်ႇယိုဝ်း။ ဢူဝ်ႇၶေႇ တတ်းတီႈၼႆႈၵွၼ်ႇ။ မႂ်ႇသုင်ၶႃႈ။